ဢေႃႈၶႃႈ ၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၶႃႈၼေႃႈ၊ တၢင်းလူႇသႂ်ႇဢုပ်ႇ 10 မဵဝ်း ဢၼ်လီတီႈသုတ်း ယဝ်ႉၵေႃႈ ၵုသူဝ်ႇႁႅင်းလီတီႈသုတ်းၼႆႉၶႃႈၼေႃႈ၊ မီးသင်လၢႆလၢႆၼႆႉ ၼွင်ႉၼွင်ႉႁဝ်းၶဝ် ပီႈပီႈႁဝ်း ပႃႈပႃႈႁဝ်းၶဝ် မႃးထွမ်ႇတူၺ်းၶႃႈၼေႃႈ။ ဝႃႈမၼ်းမီးသင်လၢႆလၢႆၼႆႉ ပေႃးယူႇတီႈမိူင်းတႆးႁဝ်းတႄႉၵေႃႈ ႁဝ်းတေသႂ်ႇဢုပ်ႇႁေ မိူဝ်းလူႇတီႈၵႃႈဝတ်ႉၵႃႈဝႃးၶႃႈၼေႃႈ။ ပေႃးပဵၼ်တီႈမိူင်းထႆးၼႆႉ ပိူၼ်ႈတေမီးပဵၼ်ႁေႃႇႁေ ၶၢႆၸွမ်းၼႃႈဝတ်ႉၵေႃႈမီးၶႃႈၼေႃႈ။ ယဝ်ႉၵေႃႈ ပိူၼ်ႈတေမီးလၢၼ်ႉမၼ်းယူႇၸွမ်းၼႃႈဝတ်ႉႁေ ပိူၼ်ႈႁေႃႇဝႆႉလဵပ်ႈလွႆႉမူတ်းယဝ်ႉၶႃႈ။ ၵမ်းၼၼ်ႉ ပေႃးဝႃႈႁဝ်းၵႂႃႇသိုဝ်ႉၸိူင်ႉၼၼ် ထၢမ်မႃးလီယူႇၶႃႈႁႃႉၼႆႉ မၼ်းၵေႃႈလီ မၼ်းတေလႆႈဝႆးဢိတ်းၶႃႈ။ ၵူၺ်းၼႃႇဝႃႈ တီႈၶေႃႈဢၼ်လီမၼ်းသမ်ႉ မၢင်ပွၵ်ႈမၢင်လၢႆး မၼ်းတေမီးဢၼ်မူတ်းဢႃႇယုၶႃႈၼေႃႈ။ မၢင်ၸိူဝ်းမၢင်မဵဝ်း မိူၼ်ၸိူင်ႉယႃလႄႈသင် တၢင်းၵိၼ်တၢင်းယမ်ႉလႄႈသင် မၼ်းတေမီးဢၼ်မူတ်းဢႃႇယုၶႃႈ။ ႁဝ်းဢမ်ႇဝႃႈၵူၼ်းၶၢႆမၼ်းလီ ၸႂ်ႈၶႃႈၼေႃႈ၊ မၢင်ပွၵ်ႈပိူၼ်ႈတၼ်းလႆႈၸႅတ်ႈတူၺ်းၼၼ်ႉၶႃႈၼႃႇၼေႃႈ။ ပေႃးဝႃႈ ၶႂ်ႈလီ ႁႂ်ႈႁဝ်းၵႂႃႇသိုဝ်ႉႁင်းၵူၺ်းလႄႈ ႁေႃႇႁင်းၵူၺ်းၶႃႈၼေႃႈ။ ဢမ်ႇႁေႃႇၵေႃႈယဝ်ႉၶႃႈ သႂ်ႇထူင်ၼႆႉၵေႃႈ မိူဝ်းသႂ်ႇပၼ်ႇတီႈဝႃႈလႂ်ၵေႃႈလူႇၼေႃႈ။ မၼ်းမီးသင်လၢႆလၢႆၼႆႉ ၼွင်ႉၼွင်ႉႁဝ်းၶဝ် ပႃႈပႃႈႁဝ်းၶဝ် ပီႈပီႈႁဝ်းၶဝ် မႃးထွမ်ႇတူၺ်းၶႃႈၼေႃႈ။ ၶေႃႈထီႉၼိုင်ႈၶႃႈ၊ ၶေႃႈထီႉၼိုင်ႈၼႆႉ ပဵၼ်ၸဝ်ႈဢုၵ်ႉၶႅတ်ႉတၢၼ်ႇၶႃႈၼေႃႈ၊ ပဵၼ်ၶိူင်ႈတီႈဢၼ်ႁဝ်းတႅမ်ႈႁဝ်းမၢႆ မုၼ်ၸဝ်ႈမုၼ်ၸၢင်းၶဝ် တေလႆႈဢဝ်ၵႂႃႇၸႂ်ႉၵၼ်ၼၼ်ႉၶႃႈၼေႃႈ။ ၶေႃႈထီႉသွင်ၶႃႈ၊ ၶေႃႈထီႉသွင်ၼႆႉ ပဵၼ်မိတ်ႈႁူၼ်ႁူဝ်ၶႃႈၼေႃႈ၊ မိတ်ႈႁူၼ်ႁူဝ် တီႈမုၼ်ၸၢင်းၶဝ်ၸႂ်ႉ ႁူၼ်ႁူဝ် ယဝ်ႉၵေႃႈ ႁူၼ်ၼူတ်ႇ ၸိူဝ်းၼႆႉၼၼ်ႉၶႃႈၼေႃႈ။ ၶေႃႈထီႉသၢမ်ၶႃႈ၊ ၶေႃႈထီႉသၢမ်ၼႆႉ ပဵၼ်သင်ႇၵၢၼ်းၶႃႈၼေႃႈ။ သင်ႇၵၢၼ်းၼႆႉ တူၺ်းတီႈဢၼ်မၼ်းလီလီၶႃႈၼေႃႈ၊ တူၺ်းတီႈဢၼ်လီလီ ၵႃႈၶၼ်ယႂ်ႇယႂ်ႇ ၶႅမ်ႉၶႅမ်ႉၶႃႈ။ ပေႃးၼိုင်ႈၶႅၼ်းၵႃႈၶၼ်ယႂ်ႇၵေႃႈ မၼ်း ၽႃႈမၼ်းၵေႃႈလီၼၼ်ႉၶႃႈၼေႃႈ။ ၶေႃႈထီႉသၢမ်ၼႆႉ ပဵၼ်ၽႃႈၶႃႈၼေႃႈ။ ၶေႃႈထီႉသီႇၶႃႈ၊ ၶေႃႈထီႉသီႇၼႆႉ ပဵၼ်ပပ်ႉ ၵႂၢမ်းဝႆႈၽြႃးၶဝ်ၸိူဝ်းၶႃႈၼေႃႈ။ ၼႄႈၼွၼ်းၶႃႈ တႄႉတႄႉၼႄႉၼႄႉ တႄႉဝႃႈ ၼႂ်းဝတ်ႉၼႆႉ မၼ်းတိုၼ်းမီး ၼင်သိုဝ်ပပ်ႉလိၵ်ႈၸိူဝ်းၼႆႉ မၼ်းတိုၼ်းၼမ်ဢေႃႈ။ ၵူၺ်းၼႃႇဝႃႈ ၼိုင်ႈလူႇၵေႃႈ ၼိုင်ႈၶႅၼ်းလီၶႃႈ မဵဝ်းၼႆႉၼေႃႈ။ ပိူၼ်ႈႁွင်ႉဝႃႈ ၵၢၼ်တီႈႁဝ်းလူႇ ၼင်သိုဝ်ထမ်ႇမၼႆႉ မၼ်းတေမီးပုၼ်ႈၽွၼ်းလီတင်းမဵဝ်း တၢင်ႇပွၵ်ႈၵႂႃႇမႃးၶႆႈၼႆၼေႃႈ။ ၵူၺ်းၼႃႇဝႃႈ ဝၼ်းၼႆႉ ႁဝ်းတေမႃးၶႆႈၼႄဝႃႈ 10 မဵဝ်းၼႆႉ မၼ်းမီးသင်လၢႆလၢႆၼႆၶႃႈၼေႃႈ။ ၶေႃႈထီႉသီႇၼႆႉ ပဵၼ်ၼင်သိုဝ် ၵဵဝ်ႇလူၺ်ႈလွင်ႈ ၽြႃးတြႃးၼၼ်ႉၶႃႈၼေႃႈ။ ယဝ်ႉၵေႃႈ ပပ်ႉလိၵ်ႈဢၼ်တီႈၵႂၢမ်းဝႆႈၽြႃးႁိုဝ်ၼႆၶႃႈၼေႃႈ။ ၶေႃႈထီႉႁႃႈၶႃႈ ၶေႃႈထီႉႁႃႈၼႆႉ ပဵၼ်ၶႅပ်းတိၼ်ၶႃႈၼေႃႈ။ ၶႅပ်းတိၼ်တီႈမုၼ်ၸၢင်း မုၼ်ၸဝ်ႈမုၼ်ၸၢင်းၶဝ်တေသႂ်ႇ ႁဝ်းၵေႃႈတူၺ်းလီလီၼၼ်ႉၶႃႈၼႃႇ ႁႂ်ႈမၼ်းလႅပ်ႈ ႁႂ်ႈမၼ်းလီငၢမ်း ႁႂ်ႈမၼ်းလီႁူလီတူၺ်း။ ၶေႃႈထီႉႁူၵ်းၶႃႈ ၶေႃႈထီႉႁူၵ်းၼႆႉ ပဵၼ်ယႃၶႃႈၼေႃႈ။ ယႃၵူႈမဵဝ်းမဵဝ်း တီႈဢၼ်မၼ်းလီလီၶႃႈ။ ဢၼ်ၼႆႉ ႁဝ်းလူႇမုၼ်ၸဝ်ႈမုၼ်ၸၢင်းၶႃႈၼေႃႈ။ ၶေႃႈထီႉၸဵတ်းၶႃႈ ၶေႃႈထီႉၸဵတ်းၼႆႉ ပဵၼ်ၽႃႈၸဵတ်ႉၶႃႈၼေႃႈ။ ၽႃႈၶူၼ်ၼူ ၽႃႈၸဵတ်ႉၶႃႈ။ ၶေႃႈထီႉပႅတ်ႇၶႃႈ ၶေႃႈထီႉပႅတ်ႇၼႆႉ ပဵၼ်ၶိူင်ႈၸႂ်ႉၾႆးၾႃႉၶႃႈၼေႃႈ။ မိူၼ်ၸိူင်ႉ မေႃႈႁုင်ၶဝ်ႈၾႆးၾႃႉႁႃႉ ၶွမ်ႇပိဝ်ႇတိူဝ်ႇႁႃႉ ထူဝ်းရသပ်းႁႃႉ မဵဝ်းတီႈမၼ်းၸမ်ပဵၼ် လွတ်ႇၾႆးႁႃႉ ၸိူဝ်းၼႆႉၶႃႈၼေႃႈ။ ၶေႃႈထီႉပႅတ်ႇ ၶေႃႈထီႉၵဝ်ႈၶႃႈ ၶေႃႈထီႉၵဝ်ႈၼႆႉ ၵဵဝ်ႇလူၺ်ႈလွင်ႈၵၢၼ်ႁဵတ်း တင်းမူတ်းသႂ်တင်းမူတ်းၶႃႈ။ တေမီးသင်လၢႆလၢႆၼႆႉ ၼိုင်ႈ မီးယူႇပတ်ႉ၊ သွင် မီးၼမ်ႉယႃလၢင်ႉႁွင်ႈၼမ်ႉၶဝ် မႆႉထူပိုၼ်ႉၶဝ် ၸိူဝ်းၼႆႉၶႃႈၼေႃႈ။ ဢၼ်တီႈႁဵတ်းႁႂ်ႈမူတ်းသႂ်ၼၼ်ႉၶႃႈၼႃႇၼေႃႈ။ ၶေႃႈထီႉၵဝ်ႈၶႃႈ။ ၶေႃႈထီႉ 10 ၶႃႈ ၶေႃႈထီႉ 10 ၼႆႉ ပဵၼ်ယႃတႃးႁူဝ်ၶႃႈၼေႃႈ။ ယႃတႃးႁူဝ် မုၼ်ၸဝ်ႈမုၼ်ၸၢင်းၶဝ် တေလႆႈၵႂႃႇတႃးႁူဝ်ၵေႃႈ ၶဝ်တေႁူၼ်ႁူဝ်ၼၼ်ႉၶႃႈၼႃႇၼေႃႈ။ 10 မဵဝ်းတင်းမူတ်း တီႈဢၼ်ႁဝ်းလၢတ်ႈမႃးတင်းမူတ်းၼႆႉၶႃႈၼေႃႈ။ ၶဝ်လၢတ်ႈဝႆႉဝႃႈ မၼ်းပဵၼ်ၵုသူဝ်ႇ တီႈပေႃးႁဝ်းၵႂႃႇလူႇလႄႈ မၼ်းႁႅင်း တေလႆႈၵုသူဝ်ႇမၼ်းဝႆးၼႆၶႃႈၼေႃႈ။ ၵူၺ်းၼႃႇဝႃႈ ပဵၼ်လႆႈယူႇတီႈႁႅင်းငိုၼ်းႁဝ်းၶႃႈၼေႃႈ။ ပဵၼ်လႆႈလၢႆမဵဝ်းၵေႃႈ လူႇလၢႆမဵဝ်း ဢၼ်ၼႆႉ ဢမ်ႇဝၵ်ႉဢမ်ႇၶၢၼ်ႉ ပဵၼ်သင်ၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၼွင်ႉၼွင်ႉၶဝ် တင်းမူတ်းတင်းသဵင်ႈ ပီႈပီႈႁဝ်းၶဝ် ပႃႈပႃႈႁဝ်းၶဝ် တင်းမူတ်းတင်းသဵင်ႈ ၶႅၼ်းတေႃႈထွမ်ႇတူၺ်းလၢႆလၢႆပႅၼ်ႇၶႃႈၼေႃႈ။ ၵုသူဝ်ႇတၢင်းလီတီႈၼႆႈၶႃႈ ႁႂ်ႈလႆႈၽဵင်ႇပဵင်းၵၼ်ၵူႈၵေႃႉၶႃႈၼေႃႈ။ ၵူႈၵေႃႉတီႈဢၼ်လႆႈမႃးယိၼ်းၶေႃႈၵႂၢမ်းတင်းမူတ်းတင်းသဵင်ႈၼႆႉၶႃႈၼေႃႈ။ ပၢႆးႁူႉပၢႆးဝူၼ်ႉဢၼ်လီလီ တီႈဢၼ်ၶူးသွၼ်ဢဝ်မႃးၽၢၵ်ႇၼႆႉၼေႃႈ ႁႂ်ႈလႆႈယူႇလီၵိၼ်ဝၢၼ် လွတ်ႈၽေးလွတ်ႈလၢၼ်ႇၵၼ်ၵူႈတီႈၵူႈတၢင်းၶႃႈ။ ႁႂ်ႈလႆႈႁူပ်ႉထူပ်းလွင်ႈလီလီ ႁင်းၽႂ်ႁင်းမၼ်းၵူႈၵေႃႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၶႃႈ လွင်ႈလီလီ တီႈၶူးသွၼ်ဢဝ်မႃးပိုၼ်ၽႄႈၼႆႉၶႃႈၼေႃႈ ၼွင်ႉၼွင်ႉၶဝ်ၵေႃႈ လႆႈမႃးႁၼ်ၵေႃႈ ႁႂ်ႈလႆႈၵုသူဝ်ႇၽဵင်ႇပဵင်းၵၼ် ၵူႈတီႈၵူႈလႅၼ် ၵူႈဝၢၼ်ႈၵူႈမိူင်းၶႃႈၼေႃႈ။ ႁႂ်ႈလႆႈမီးၽီလီၽီငၢမ်း ၸွႆႈၵႅတ်ႇၶႄႁႄႉၵင်ႈပၼ် ၼွင်ႉၼွင်ႉၶဝ် ပီႈပီႈႁဝ်းၶဝ် ပီႈၼွင်ႉတႆးႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ဢေႃႈၶႃႈ သႃႇထုၶႃႈ။